မႂ်ႇသုင်ၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈ create password ဢမ်ႇၼၼ်ၵေႃႈ သႂ်ႇမၢႆလပ်ႉၼႂ်းၾၢႆႇ Microsoft ဢမ်ႇၼၼ်ၵေႃႈ ၾၢႆႇ PowerPoint ၶႃႈၼေႃႈ လႄႈတင်းၾၢႆႇ Excel ၼၼ်ႉလႄႈ ႁဝ်းၶႃႈၶႂ်ႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ပိူၼ်ႈတေၶဝ်ႈတူၺ်းၾၢႆႇႁဝ်းၶႃႈဢမ်ႇလႆႈၼၼ်ႉၼႆ ႁဝ်းၶႃႈတေမႃးတူၺ်းလွၵ်းလၢႆးသၢင်ႈ password မၼ်း မၢႆလပ်ႉမၼ်း ၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတူၺ်းတီႈ Microsoft Word ၼႆႉ ဢွၼ်တၢင်းၶႃႈၼေႃႈ။ ႁဝ်းၶႃႈမႃးတီႈၾၢႆႇၼႆႉ မိူၼ်ၵဝ်ႇၶႃႈၼေႃႈ။ ႁဝ်းၶႃႈမႃးတီႈၾၢႆႇဢွၼ်တၢင်းသုတ်းၶႃႈၼေႃႈ။ ယဝ်ႉၶႃႈ ႁဝ်းၶႃႈမႃးတီႈမၢႆ 4 ၼႆႉၶႃႈၼေႃႈ။ ႁဝ်းၶႃႈလူင်းမႃးတီႈမၢႆ 4 info ၼႆႉၶႃႈၼေႃႈ။ တဵၵ်းပၼ်ၵမ်းၼိုင်ႈၼႆ ၼႂ်းၵႃႈသၢမ်ဢၼ်ၼႆႉၼႆ ႁဝ်းၶႃႈတဵၵ်းတီႈဢၼ်ဝႃႈ protect document ၼႆ ႁႄႉၵင်ႈ document တေလႆႈဝႃႈၸိူင်ႉၼႆၵေႃႈဝႃႈၶႃႈၼႃႇ။ ဢူဝ်ႇၶေႇ ႁဝ်းမႃးတဵၵ်းပၼ်ၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈလူင်းမႃးတီႈမၢႆ 2 ၶႃႈၼႃႇ။ ၼႂ်းၵႃႈတင်းမူတ်းတင်းသဵင်ႈၼႆႉၼႆ ႁဝ်းၶႃႈတဵၵ်းပၼ်တီႈမၢႆ 2 ၼၼ်ႉၶႃႈၼေႃႈ။ Password protect this document ၼႆၶႃႈၼေႃႈ။ ႁဝ်းၶႃႈ တီႈၼႆႈၼႆႉၼႆ ႁဝ်းၶႃႈသႂ်ႇပၼ်မၢႆလပ်ႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈၶိုၼ်းသႂ်ႇပၼ်မၢႆလပ်ႉ ဢၼ်ႁဝ်းၶႃႈသႂ်ႇၵႂႃႇမိူဝ်ႈၵႆႈၼၼ်ႉ ၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇၶႃႈၼႃႇ။ ယဝ်ႉၵေႃႈ ၶႃႈတဵၵ်းဢူဝ်ႇၶေႇၼႆ ပွင်ႇဝႃႈ မိူဝ်ႈလဵဝ်ၼႆႉၼႆ မၼ်းမီးမၢႆလပ်ႉဝႆႉယဝ်ႉၶႃႈၼေႃႈ။ ႁဝ်းၶႃႈ ဝၢႆးသေၼၼ်ႉၵေႃႈ ႁဝ်းၶႃႈမႃးတဵၵ်းပၼ် Save As ၼႆၶႃႈၼႃႇ။ ႁဝ်းၶႃႈတဵၵ်းပၼ်တီႈ Save As ၼႆၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းႁႃတီႈဝႆႉမၼ်းၶႃႈၼႃႇ။ ၵေႃႈသႂ်ႇမႃးၼႆၶႃႈၼေႃႈ။ ဢူဝ်ႇၶေႇ ၶႃႈတေဝႆႉတီႈ desktop ၶႃႈၼေႃႈ။ တီႈၼႆႈၼႆႉၼႆ ႁဝ်းၶႃႈသႂ်ႇၸိုဝ်ႈမၼ်းမႂ်ႇမႂ်ႇ တင်းၵႃႈၼႆႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၼႆၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ဝႃႈမၼ်း ဢူဝ်ႇၶေႇယူႇႁႃႉ ၼႆၶႃႈၼေႃႈ။ ၶႃႈတေမႃးတူၺ်းတီႈၼွၵ်ႈၼႆႉၶႃႈၼႃႇ ဝႃႈၾၢႆႇဢၼ်ႁဝ်းၶႃႈႁဵတ်း PDF မိူဝ်ႈၵႆႈၼၼ်ႉၼႆ သင်မၼ်း ဢူဝ်ႇၶေႇ ဢူဝ်ႇၶေႇၶႃႈၼေႃႈ။ ႁဵတ်းၵၢၼ်ၼႆ ႁဝ်းၶႃႈမႃးၽုၺ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈမႃးၽုၺ်ႇတူၺ်းၼႆ ပႆႇႁဵတ်းၵၢၼ်ၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးသိုင်ႈၼႃႇ။ ႁဝ်းၶႃႈမႃးတူၺ်းၶႃႈၼေႃႈ ၶႃႈ မႂ်ႇတုင်တေလႆႈဢမ်ႇလႆႈၼႆၶႃႈၼႃႇ။ ဢူဝ်ႇၶေႇၶႃႈ ၵမ်းၼႆႉၼႆႉ ႁဝ်းၶႃႈၶိုၼ်းမႄးဢွၵ်ႇသေလႄႈ ၶဝ်ႈၶိုၼ်းတူၺ်းၶႃႈၼေႃႈ တွင်းမၼ်းလႆႈၼႃႇ။ ဢူဝ်ႇၶေႇ ၵမ်းၼႆႉလႆႈယဝ်ႉၶႃႈၼေႃႈ။ ပွင်ႇဝႃႈ ပေႃးႁဝ်းဢမ်ႇသႂ်ႇ ဢမ်ႇၼၼ်ၵေႃႈ ႁဝ်းဢမ်ႇလူင်းလၢႆးမိုဝ်းၸွမ်း Microsoft Word တၢင်းၼႆႉ မႃးပွၵ်ႈၼႆႉ မၼ်းၵေႃႈတေႁဵတ်းပၼ်ႁဝ်းၶႃႈၼႃႇ။ ဢူဝ်ႇၶေႇၶႃႈ ဢၼ်ၼႆႉပွင်ႇဝႃႈ လႆႈယဝ်ႉၶႃႈၼႆႉၼေႃႈ လႆႈယဝ်ႉၶႃႈၼႃႇ။ ႁဝ်းၶႃႈၶိုၼ်းပိၵ်ႉတူၺ်း ၵမ်းၼိုင်ႈသေလႄႈ ႁဝ်းၶႃႈမႃးပိုတ်ႇတူၺ်းတီႈၼႆႈၶႃႈၼႃႇ တူၺ်းၼႆႉ ၶႃႈၼေႃႈ။ ပွင်ႇဝႃႈ ပေႃးၶႃႈမီး password ၼႆၼႆႉ မၼ်းၶဝ်ႈဢမ်ႇလႆႈၶႃႈၼႃႇ။ ပေႃးၵူၼ်းႁူႉ password လႆႈမႃးၶဝ်ႈၼႆၼႆႉ မၼ်းၶဝ်ႈလႆႈၶႃႈၼႃႇ။ ပွင်ႇဝႃႈ ဢူဝ်ႇၶေႇ ပွင်ႇဝႃႈ မၼ်းၶဝ်ႈလႆႈၶႃႈၼေႃႈ။ သင်ၸိူဝ်ႉဝႃႈ ႁူႉ password မၼ်းၼႆ တီႈၼႆႈၶႃႈၼႃႇ။ ဢူဝ်ႇၶေႇၶႃႈ မႃးပွင်ႇၼႃႈၵဝ်ႇၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ် password မၼ်းႁၢႆၶိုၼ်းၼႆ ႁဝ်းၶႃႈသမ်ႉတေႁဵတ်းႁိုဝ်ၶႃႈၼေႃႈ။ ႁဝ်းၶႃႈမႃးတီႈၾၢႆႇမိူၼ်ၵဝ်ႇၶႃႈၼေႃႈ။ ၶဝ်ႈမႃးတီႈၾၢႆႇၼႆႉသေလႄႈ ၶဝ်ႈမႃးၶိုၼ်းတီႈၵဝ်ႇဝႆႉၶႃႈၼႃႇ။ ၶိုၼ်းမႃးတီႈၼႆႈ ယဝ်ႉၵေႃႈ မႃးတဵၵ်းပၼ်တီႈၼႆႈၶႃႈၼေႃႈ။ မႃးတဵၵ်းပၼ်တီႈ protect document ၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈၶိုၼ်းမႃးတီႈမၢႆ 2 မိူၼ်ၵဝ်ႇၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်ၵမ်းၼိုင်ႈသေလႄႈ ႁဝ်းၶႃႈၶိုၼ်းလူပ်ႉပႅတ်ႈ password မၼ်းၶႃႈၼေႃႈ။ ယဝ်ႉၵေႃႈ လူပ်ႉပႅတ်ႈ password မၼ်းသေလႄႈ ဢူဝ်ႇၶေႇ ၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ Control S ၵေႃႈလႆႈ ဢမ်ႇၼၼ်ၵေႃႈ Shift S ၶိုၼ်း မၼ်းၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ၶၢဝ်းၼႆႉၼႆႉ မၼ်းတေယွၼ်းၼႆႉ ႁဝ်းၶႃႈ ဢွၵ်ႇတူၺ်းၸွမ်းၵၼ်ၶႃႈၼေႃႈ။ ၶၢဝ်းၼႆႉၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ။ မိူဝ်ႈလဵဝ်ၼႆႉ မီးယဝ်ႉၶႃႈၼေႃႈ။ ဢူဝ်ႇၶေႇ လွင်ႈၽၢတ်ႉဝိူတ်ႉမၼ်းၶႃႈၼႃႇ။ ဢူဝ်ႇၶေႇၶႃႈ။ ၶၢဝ်းၼႆႉၼႆႉ ႁဝ်းၶႃႈမႃးတူၺ်းတီႈ ၼႂ်းပၢဝ်ႇဝႃႇပွႆႉၶႃႈၼေႃႈ။ ၼႂ်းပၢဝ်ႇဝႃႇပွႆႉၵေႃႈ မိူၼ်ၵၼ်ၶႃႈၼႃႇ။ ႁဝ်းၶႃႈမႃးတူၺ်း လၢႆးႁဵတ်းမၼ်းၶႃႈၼေႃႈ။ တီႈ ပရူဝ်ႇတႅၵ်ႉ ၶႃႈၼႆႉ မၢႆ 2 ၼႆႉၶႃႈၼေႃႈ။ ပရူဝ်ႇတႅၵ်ႉ ၼႆႉၶႃႈၼေႃႈ။ တဵၵ်းၶိုၼ်းၵမ်းၼိုင်ႈ ယဝ်ႉၵေႃႈမႃးတီႈ မၢႆ 2 ၶႃႈၼႃႇ။ ဢူဝ်ႇၶေႇ ႁဝ်းၶႃႈမႃးသႂ်ႇပၼ်မၢႆလပ်ႉမၼ်းၶႃႈၼေႃႈ။ သႂ်ႇပၼ်ထႅင်ႈၵမ်းၼိုင်ႈၶႃႈၼႃႇ။ ဢူဝ်ႇၶေႇ ပွင်ႇဝႃႈ ႁဵပ်ႇလွႆႉၶႃႈၼေႃႈ။ ဢူဝ်ႇၶေႇ လဝၼ်းၶႃႈၼေႃႈ။ တေသႂ်ႇပၼ်ၸိူင်ႉၼႆ သဵပ်ႉပၼ်တူၺ်းၶႃႈၼႃႇ။ ဢူဝ်ႇၶေႇ ၵေႃႈၼႆ တေၶိုၼ်းၽုၺ်ႇတူၺ်းၶႃႈၼေႃႈ ဝႃႈဢၼ်ၼႆႉၼႆႉ ၸွင်ႇႁဝ်းတေလႆႈသႂ်ႇၽၢတ်ႉဝိူတ်ႉႁႃႉ ဢမ်ႇသႂ်ႇႁႃႉၶႃႈၼေႃႈ။ တဵၵ်းတူၺ်းၶႃႈၼေႃႈ။ ပွင်ႇဝႃႈ ပေႃးဢမ်ႇမီးၽၢတ်ႉဝိူတ်ႉၼႆ ၶဝ်ႈဢမ်ႇလႆႈၶႃႈၼေႃႈ။ လၢမ်းၼႆႉ သႂ်ႇတူၺ်းၸိူင်ႉၼႆၶႃႈၼေႃႈ။ ၼႆႉ ပွင်ႇဝႃႈ ဢမ်ႇပၼ်ၶဝ်ႈၶႃႈၼေႃႈ။ ဢူဝ်ႇၶေႇ တႃႇတေၶဝ်ႈလႆႈၼၼ်ႉၼႆႉ ႁဝ်းၶႃႈလူဝ်ႇၽၢတ်ႉဝိူတ်ႉမၼ်းၶႃႈၼေႃႈ။ ပေႃးၸိူင်ႉၼၼ် ဢူဝ်ႇၶေႇ ၼႆႉပွင်ႇဝႃႈ ပေႃးၽၢတ်ႉဝိူတ်ႉမၼ်းၵေႃႈ မႅၼ်ႈၵေႃႈ ၶဝ်ႈမႃးလႆႈၶႃႈၼေႃႈ၊ ပေႃးဢမ်ႇမႅၼ်ႈၵေႃႈ ဢမ်ႇၶဝ်ႈမႃးလႆႈၼႆၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးတူၺ်းတီႈ ဢႅၵ်ႉသႄႇ ၶႃႈၼေႃႈ။ ဢႅၵ်ႉသႄႇၵေႃႈ မိူၼ်ၵၼ်ၶႃႈၼေႃႈ။ ႁဝ်းၶႃႈမႃးတီႈ ဢိၼ်ႇၾေႃႇမေးသျိၼ်း ယဝ်ႉၵေႃႈ ပရူဝ်ႇတႅၵ်ႉ ဝိူၵ်ႉပုၵ်ႉ ၼႆတီႈၼႆႈၶႃႈၼႃႇ။ ဝိူၵ်ႉ မႃးတူၺ်းပၼ်တီႈမၢႆ 2 ၼႆႉ မိူၼ်ၵဝ်ႇၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇပၼ်ၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ သဵပ်ႉဢႅတ်ႉၶႃႈၼႃႇ။ ၸႂ်ႉဝႆႉတီႈ တႅတ်ႉသ်ထွပ်ႉၶႃႈၼႃႇ။ ႁဝ်းၶႃႈပိၵ်ႉပႅတ်ႈသေလႄႈ ၶိုၼ်းၵႂႃႇတူၺ်းၶႃႈၼႃႇ။ တီႈၼႆႈၼႆႉ သူင်ႇမၼ်းလႆႈၶႃႈၼႃႇ။ ႁဝ်းတေတူၺ်းၸွမ်းၵၼ်။ ဢူဝ်ႇၶေၶႃႈ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈဢမ်ႇႁူႉၽၢတ်ႉဝိူတ်ႉၼၼ်ႉၼႆ မၼ်းတေပဵၼ်ၸိူင်ႉၼႆၶႃႈ။ ဢူဝ်ႇၶေ ၶဝ်ႈလႆႈၶႃႈၼႃႇ။ သင်ၸိူဝ်ႉဝႃႈ သႂ်ႇၽၢတ်ႉဝိူတ်ႉမၼ်းမႅၼ်ႈၼႆ မၼ်းတေပၼ်ၶဝ်ႈမႃးၸိူင်ႉၼႆၶႃႈၼႃႇ။ ဢူဝ်ႇၶေၶႃႈ တွၼ်ႈတႃႇ သႂ်ႇၽၢတ်ႉဝိူတ်ႉမၼ်း လွၵ်းလၢႆးႁဵတ်းၽၢတ်ႉဝိူတ်ႉ လွၵ်းလၢႆးႁဵတ်းမၢႆလပ်ႉမၼ်းၼႆ ၼႂ်းၾၢႆႇ PDF ၵေႃႈလီ ၵေႃႈမိူၼ်ၵၼ်ၼႆၶႃႈၼေႃႈ။ ၼႂ်း PDF ၵေႃႈလီ ၼႂ်းၾၢႆႇယူဝ်းယူဝ်းၵေႃႈလီၼႆႉ မိူၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵဵဝ်ႇဝီႇတီႇဢူဝ်ႇၼႆႉၵေႃႈ ယႃႇလိုမ်း ၵူတ်းသႂ်ႇ ယႃႇလိုမ်း တဵၵ်း သပ်ႉသၶရၢႆႉ ပၼ်ၶႃႈၼေႃႈ၊ တဵၵ်း ၾေႃႇလူဝ်ႇ ပၼ်။ သူင်ႇၵႂႃႇထူပ်းၵၼ် ၼႂ်းဝီႇတီႇဢူဝ်ႇၼႃႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။